ပေႃးဝႃႈပီၼႆႉ ႁိူၼ်းႁဝ်းၵေႃႈယဝ်ႉယၢပ်ႇၼေႃႈ။ ဢၼ်ႁဝ်းႁဵတ်းသူၼ်ၽၵ်းမီႇၼႆႉၵေႃႈ ႁႂ်ႈမၼ်းလႆႈပဵၼ်တီႈပဵၼ်ထႅၼ်ႈ ပဵၼ်လွင်ႈပဵၼ်တၢင်းသင် ၽႂ်ၵေႃႈႁၼ်သုမ်းၼေႃႈ။ ၵၢၼ်ႁဝ်းလႆႈသိုဝ်ႉၶဵဝ်ဝႆႉၼဵင်ႈၼၼ်ႉတႄႉ ႁဝ်းလူဝ်ႇၵႂႃႇၸူၵ်းၵႂႃႇၸၢႆႇပၼ် ၵူၼ်းသူၼ်ႁဝ်းယူႇ။ ၵေႃႈလူဝ်ႇၸၢႆႇပိူၼ်ႈၼေႃႈသူ ႁိုင်ၵေႃႈႁိုင်ၼႃႇ လုင်းၼၼ်ႉ လူဝ်ႇပၼ်ပိူၼ်ႈၼၼ်ႉသူ။ ႁဝ်းဝႃႈ ႁဝ်းလႆႈၵႂႃႇၸူၵ်းၵႂႃႇၸၢႆႇပၼ်ႁေ ၵေႃႈႁွင်ႉၶဝ်ဢုပ်ႇၵုမ်ၵၼ်သေ ပေႃးဝႃႈပီၼႃႈမႃးၵေႃႈ ႁႂ်ႈပဵၼ်ၶဝ်ၶိုၼ်းၼႆၵႃႈ။ ၼၼ်ႉၼႃႇသူ ၵေႃႈလွင်ႈငိုၼ်းလွင်ႈတွင်း ႁဝ်းၵေႃႈလူဝ်ႇမေႃဝူၼ်ႉပၢႆးမၢၵ်ႈမီးၼၼ်ႉၼႃႇသူ ငိုၼ်းၵေႃႈမၼ်းၵေႃႈသဵင်ႈၼႃႇ ႁဝ်းၵေႃႈလူဝ်ႇဝူၼ်ႉလူဝ်ႇႁႃၸိူင်ႉႁိုဝ်ၵေႃႈ သူၵေႃႈၶတ်းၸႂ်ၼၼ်ႉၼႃႇ သူၵေႃႈဢမ်ႇၸႂ်ႈႁႃႉ။ ၶတ်းၸႂ်ႁဝ်းၵေႃႈဢမ်ႇမီးဢႃႈ။ ဢဝ်ဝႃႈ ဢဝ်လုၵ်ႈဢဝ်လၢင်းၼႆၵေႃႈ သူၵေႃႈဢမ်ႇဢဝ်ႁေပေႃး။ လွႆးလွႆးၵေႃႈ လုၵ်ႈလၢင်းၼၼ်ႉသူဝႃႈ ႁဝ်းၵေႃႈ ႁဝ်းဝႃႈလႆႈၵေႃႉလႆႈသေၼင်ႇသူၼႆၵႃႈ။ ၸႂ်ႈယဝ်ႉ ၼႆၵေႃႈ လၢတ်ႈၵၼ်မိူဝ်ႈလႂ်ၵေႃႈ လူဝ်ႇထဵင်ၵၼ်တိၵ်းတိၵ်း လွင်ႈလုၵ်ႈလွင်ႈလၢင်းၼႆႉ ႁႂ်ႈသူဢဝ်လုၵ်ႈ ဢဝ်လုၵ်ႈႁႂ်ႈသူဢဝ်ႁေပေႃး။ ၼႆႉသူႁႂ်ႈၵေႃႈ သူၵေႃႈႁႃငိုၼ်းမႃး ပေႃးလႆႈငိုၼ်းၼမ်ၼမ် ႁဝ်းၵေႃႈဢဝ်။ ၵေႃႈႁဝ်းၵႂႃႇၵႂႃႇပႆတၢင်းၵေႃႈ မီးၵေႃႉမီးသေ ႁဝ်းလႆႈၵၢင်ၸႂ်ၼၼ်ႉၼႃႇ သူၵေႃႈ။ ၼႆႉၵေႃႈ ဢၼ်ၵဝ်ႇၼႆႉ ႁဝ်းတေၵႂႃႇၸူၵ်းၵႂႃႇၸၢႆႇငိုၼ်းတွင်းပိူၼ်ႈၼႆႉ သူၵဵပ်းဝႆႉမူတ်းယဝ်ႉ ႁႂ်ႈမၼ်းၶဝ်ႈမႃးသၢင်ႈဝႆႉၼႃႇ။ ၵေႃႈၵဵပ်းဝႆႉၵေႃႈ။ ၶူဝ်းဢၼ်လဵင်ႉငိုၼ်းၵေႃႈ ဢဝ်ဝႆႉယဝ်ႉ သူ။ ပေႃးၼၼ်ၵေႃႈ ၵမ်းတေလႃႈၵႂႃႇတိၵ်းတိၵ်း။ လဵဝ်ၼႃႇ ယဝ်ႉ ႁႂ်ႈႁႃႁႅၼ်း ဢဝ်မႃး ႁႃႁႅၼ်းၼႃႇ ႁႃႁႅၼ်းၼႃႇ ၸႂ်ႁဝ်းပႂ်ႉၼႃႇ သူႁူႉလူး။ ၼႆဢႃႈ ၼႆဢႃႈ ၵေႃႈၵႂႃႇပႆ ပႆတၢင်းၵေႃႈသမ်ႉ ၵူၼ်းႁဵတ်းၵေႃႉႁဵတ်းသဵင်ႈၵေႃႈ ႁိူၼ်းၵေႃႈဢမ်ႇမီး။ ဢဝ်ဝႃႈလႄႈ ၼၼ်ႉ ၵႂႃႇၵမ်းလဵဝ်ဝႃႈ။ ၵေႃႈသႂ်ႇ သႂ်ႇသိူဝ်ႈၼႃႈႁေ ၼၼ်ႉၼႃႇ ငိုၼ်းၵေႃႈ တူၺ်းတူၺ်း ၸႂ်လီလီ။ ၵေႃႈလႆႈငိုၼ်းလႆႈတွင်း ၼၼ်ႉ မၼ်းၼႆႉမႅၼ်ႈယူႇ မၼ်းၼႆႉမႅၼ်ႈယူႇ မွၵ်ႈ 2 သွင်ပၢႆၵူၺ်းယဝ်ႉ။ မွၵ်ႈ 2 သွင်ပၢႆၼၼ်ႉၵေႃႈ။ ပဵၼ်ၶႅပ်း တူၺ်းလီလီ။ ၶႅပ်းႁဵင်လၢႆလၢႆမိုၼ်ႇၼႃႇ။ ၶႅပ်းႁဵင်လၢႆလၢႆမိုၼ်ႇ ၼႃႇ ပၢၵ်ႇၵေႃႈပႃးၼႃႇ။ ငိုၼ်းယႂ်ႇငိုၼ်းယၢမ်း။ ၵမ်းၼႆႉ ႁဝ်းတေလၢတ်ႈၼႄသူ ပေႃးႁဝ်းၵႂႃႇ ၵၢင်ၶမ်ႈၵၢင်ၶိုၼ်းၵေႃႈ ပေႃးဝႃႈ မႃငုၼ်းမႃႁဝ်ႇၼၼ်ႉၼႃႇ မႃငုၼ်း ဢုတ်းၽၵ်းတူလီလီ။ ႁဝ်းတေဢုတ်းၽၵ်းတူလီသူ။ ၽၵ်းတူႁူဝ်ႉဝၢင်းလႄႈ သူၵႆႉလိုမ်း ၵႆႉလူင် ၵႆႉလိုမ်းၼႃႇ။ ပေႃးဝႃႈသူဢမ်ႇမီးငိုၼ်းၼႆၵေႃႈ ႁဝ်းၵေႃႈ ႁူႉၼႃႇ သူၵေႃႈ ႁဝ်းၵေႃႈ တေမီးၶတ်းမီးႁၢင်ႈလီလီၵေႃႈ သူၵေႃႈ ၽႂ်တေယူႇလႆႈယူႇလိုမ်း ၵေႃႈ ၼၼ်ႉလႃႈ ၵေႃႈဢမ်ႇလၢတ်ႈ သူၵႆႉလိုမ်း သူၵႆႉလိုမ်း။ လိုမ်း လိုမ်း ၵေႃႈ သူယႃႇပေၼွင်ႉတႃႇလႃႈလႃႈ။ လူင်လူင်လိုမ်းလိုမ်း ႁႄႉၵၼ်ၼွၼ်းႁႄႉ။ ပေႃးၶႂ်ႈလၢတ်ႈလႆႈၼႃႇ ပေႃးၶႂ်ႈလၢတ်ႈလႆႈၼႃႇ။ ၵႂႃႇလီလီဢႃႈ။ ၵႂႃႇလႆႈ ၵႂႃႇလီလီၼၼ်ႉၼႃႇ။ ၵူၺ်းၵႃႈ ထူင်ၶူဝ်းႁဝ်းၼႃႇ မီးလၢႆထူင်ၶူဝ်း ၵႃႈပဝ်ႇလူင်။ ၵႃႈပဝ်ႇလူင် တႄႉသူႁဝ်းၵေႃႈ ပေႃးၶႂ်ႈလိုမ်းဢႃႈ။ ဢေႃႈ ၼၢႆးၼႃႈ ၼၢႆးၼႃႈ။ ဢလူဝ်း ပႅတ်ႉထိူဝ်းဢဝ်လႃႈ ၸင်ႇဝႃႈ ႁၢင်ႈႁႅၼ်းၼႆႉ ၸင်ႇၶၢမ်ႈဝႃႈဢဝ်လႃႈၼၢႆး။ ဢူၺ်း ၶူဝ်းလႆႈႁၢင်ႈႁႅၼ်း ၸင်ႇၶၢမ်ႈဝႃႈ သူ ၶူဝ်းလႆႈမၼ်းၼမ်ၼႃႇသူ။ ၶႂ်ႈ ၵေႃႈ ၶူဝ်းၼမ်လူဝ်ႇ ၶူဝ်းလူဝ်ႇလႆႈၼႃႇသူၵေႃႈ။ လီဢႃႈ လီဢႃႈ။ ၼႆႉ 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 ၶဝ်ႈ ၼႆႉၼႃႇ ၶဝ်ႈ မၼ်း 6 ဝၼ်း 7 ဝၼ်း 8 ဝၼ်း ႁၢမ်ႈႁူၺ်ႈၼႃႇ။ ၵႂႃႇလၢႆဝၼ်းၵေႃႈ ဢမ်ႇပဵၼ်သင် ႁူဝ်ႁႂ်ႈသူလႆႈမႃး ငိုၼ်းၼမ်ၼမ် ႁႂ်ႈႁဝ်းလႆႈၵိၼ်လႆႈၸႂ်ႉလႆႈၼုင်ႈလီလီၵူၺ်းလႃႈၼႃႇသူၼႃႇ။ ၸႂ်ႈ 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 လီၸႂ်ႈ။ လီယဝ်ႉ လီယဝ်ႉ။ ၵူၺ်းၵႃႈ ဢၢႆႈတၢင်းလင်ႁိူၼ်းၼၼ်ႉ သူႁူႉဢမ်ႇၸႂ်ႈၼႄႇ။ ႁူႉ။ မၼ်းၵႆႉယႃႉႁူႉၼႃႇ။ မၼ်းပဵၼ်သင် လီ ပေႃးၵၢင်ၶမ်ႈမႃးၵေႃႈ ၵၢင်ဝၼ်းပႆႇတူၵ်းၵေႃႈ ဢုတ်းၽၵ်းတူလီလီ။ ၵႃႈႁိူၼ်းၼႆႉ။ ၼွင်ႉၶႃႈ ၼွင်ႉၶႃႈ ႁဝ်းမႆႈၸႂ်သူၵူၺ်း ႁဝ်းမႆႈၸႂ်သူၵူၺ်း။ လီယဝ်ႉ လီယဝ်ႉ ပေႃးၼႆၵေႃႈ လီယဝ်ႉ လီယဝ်ႉ။ ၼႆႉ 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 သိူဝ်ႈပႃးသူၼႃႇ မႃးၸၢၵ်ႇဝႆႉတၢင်းလင်ႁိူၼ်း ၶဝ်ႈၵႃႈလဵဝ်ၼႆႉ မူတ်းလႅင်းလိူင်ၼႃႇ။ ပဵၼ်ႁၢင်ႈသိူဝ်ႈပႃးၼႃႇ လီၵူၺ်းသူၵႂႃႇ လၢင်းၵႂႃႇၼႃႇ သူၵႂႃႇ ၵမ်းမူတ်းလႅင်းလိူင် ၵူပ်ႉၸႄႈၵူပ်ႉၸွတ်ႇၼႃႇ ၼႆႉၼႆႉ မၼ်းတိုၵ်ႉလၢင်ႉၼႃႇ ၼႆႉၼႆႉ ယႃႇလိုမ်းဢုတ်းၽၵ်းတူလီလီၼႃႇ။ ၵႂႃႇလႃႈ ၵႂႃႇလႃႈ ႁဝ်းလီဢုတ်းလီလီၵူၺ်း ၵႂႃႇလႃႈ ၵႂႃႇလႃႈ လႆႈဝၼ်းၵေႃႈ ၼႆႉၼႆႉ ၼႆႉ ဢၼ်ႁဝ်းသင်ႇၼႃႇ ယႃႇလိုမ်းၼႃႇလႃႈၼႃႇ။ ဢမ်ႇလိုမ်း ဢမ်ႇလိုမ်း သူၵႂႃႇလႃႈ ၵမ်းလဵဝ် တီႈလၢဝ်ၼႆႉ။ ၼႆႉ ပုၼ်ႈမွၵ်ႇသပႄးပၼ်ႁဝ်းၼႆႉၼိုင်ႈ ပုၼ်ႈၵူႈၼႆႉ ၵူႈၼႆႉၼႃႇ။ လႆႈလိုမ်းလႃႈဝႆႉသူ။ ၵႂႃႇလီလီလႄႈၼႃႇ။ ၵႂႃႇလႃႈ ၵႂႃႇလႃႈ ၵႂႃႇလႃႈ။ ၼႆႉ ၼႆႉ။ ႁႃး။ ယႃႇလိုမ်းၼႃႇ။ လိုမ်း ၵႂႃႇလႃႈ။ လီယဝ်ႉ လီယဝ်ႉ။ ႁႆးၵေႃႉ ႁဵတ်းသင်ၼႆႉ။ ႁႃး။ ႁဵတ်းသင်ၼႃႇၼႆႉ။ မၼ်းၵိူင်းဢႃႈ။ မၼ်းၵိူင်း မၼ်းလႆႈၵူႈၽိူင်းလူမ်ႉလႆႈၵႂႃႇ။ ဢေႃႈ ၵိူင်းတႄႉ ၼေႃႈ။ ၼႆႉဢႃႈ လုင်းလႂ်မႃးၼႃႇ။ ဢေႃႈ ၼႆႉ လုင်းလႂ် မိူဝ်ႈၼႆႉမီးၶၢဝ်ႇလီၵႂႃႇ။ ၶၢဝ်ႇလီလၢႆလၢႆ မိူဝ်ႈလႂ် မိူဝ်ႈလႂ် မိူဝ်ႈလႂ်ၵေႃႈ ၶၢဝ်ႇလီၼၼ်ႉၼႃႇ ႁိုဝ်။ မၼ်းလီတၢၼ်ႇဝၼ်းမိူဝ်ႈၼႆႉ ဢၢႆႈၵေႃႉ။ ႁိုဝ်။ မၼ်းႁိုဝ်ၼႆ ၽႃးၵႂႃႇႁၼ်မႃးၼႃႇ။ ယဝ်ႉ။ ပဵၼ်မႄႈႁၢင်ႉႁႃႉ ပဵၼ်မႄႈႁိူၼ်းၼႃႇ။ ဢေႃႈ တူၺ်းႁႃးလႅပ်ႈတူၺ်း ႁႃးၵႂႃႇႁၼ်မႃးၼႆလႄႈ လႅပ်ႈပဵၼ်မႄႈႁိူၼ်း။ တီႈလႂ် မၼ်းပဵၼ်လႂ်။ မၼ်းၸပ်းၸႂ်ၵႂႃႇ။ ၼႆႉၵေႃႈလႄႈ ၸပ်းတႃ ၸပ်းၸႂ်ၵႂႃႇ။ ၵေႃႈလႄႈ တီႈႁိူၼ်းဝၢၼ်ႈၼၼ်ႉၼႆၼႃႇ ဝၢၼ်ႈတႂ်ႈၼႆၼႃႇ။ ဢေႃႈ ၵေႃႈၼႃႇ ၶိင်း ဝၢင်းတီႈၵႂႃႇလႄႈၵေႃႈ ဢမ်ႇႁူႉဝႃႈ တီႈၵႂႃႇၵႃႉၵႂႃႇၶၢႆတီႈလႂ် ဢမ်ႇႁူႉ ၼွၼ်းၶိုၼ်းၼွၼ်းဝၼ်းၼႆဝႃႈ။ ၵႆႈႁိူၼ်းၶဝ်မီး ၵႆႈႁိမ်းမၢၵ်ႇလၢင်းၸိူဝ်းၼၼ်ႉ ၼၼ်ႉၸႃႉ။ ပေႃးပူၼ်ႉၽူဝ်ၵႂႃႇဢိတ်း ႁိမ်းမၢၵ်ႇလၢင်း။ ဢေႃႈ ၶိင်းသင်ၵေႃႉၼၼ်ႉ ၶိင်းသင်ၵေႃႉၼၼ်ႉ ႁူႉဝႃႈ ႁႃးၵေႃႈ ဢမ်ႇယၢမ်ႈႁၼ်ပွင်ႇၶဝ်။ သႅင်။ ၸႂ်ႈၵႂႃႇ ထၢင်ႇတႄႉ သႅင်ဢၼ်ၼၼ်ႉ။ မီးမၼ်းလဝ်ႈႁိုဝ်ၼၼ်ႉ။ လဝ်ႈတႄႉလဝ်ႈၵႃႈ ဢီႈလႃႈ ၵေႃႉၵေႃႈလဝ်ႈ ၵေႃႉလဝ်ႈ ဢီႈၼၼ်ႉၵေႃႈၵႃႈ လဝ်ႈ ၵဝ်ၵေႃႈမီးၼႃႇ ၵေႃႈမႆႈၸႂ်ၵဝ်ၼၼ်ႉ။ ၵေႃႈၼႃႇ သၢႆတႃၼႆႉ ပႅပ်ႇၼႆႉၼႃႇ မၼ်းတေႃႇတေႃႇ ၽူင်းထဝ်ႈၼႃႇ။ ၼႆႉ ပဵၼ်သင် မၼ်းတေယၢပ်ႇၼႆၼၼ်ႉၵေႃႈ ၼႃႇ ၽူင်းတေၵႂႃႇၵႃႉ တေၼွၼ်းဝၢၼ်ႈၼႆဝႃႇ။ ၼွၼ်းၶိုၼ်းၼွၼ်းဝၢၼ်ႈၼႃႇ ၼွၼ်းဝၢၼ်ႈၼႆႉ မၼ်းၸႂ်ႈၼေႃႈ ၼွၼ်းၶိုၼ်းၼွၼ်းဝၢၼ်ႈ။ ဢေႃႈ ဢဝ်ႁဵတ်းၼၼ်ၵႂႃႇ မိူဝ်ႈလဵဝ်ၼႆႉၼေႃႈ။ တီႈၼႆႈ ၶႃႈလႆႈၸႂ်မီးၼႆဝႃႇ။ တေမႃးပွင်ႇလႅင်းၼႄလွင်ႈတၢင်း တီႈၼႆႈၼႆၵေႃႈ ၼႆႉ ၸူမ်းဢႃႈ ၵေႃႈၼႃႇ ၸူမ်းဢႃႈ ၸူမ်းဢႃႈ ၵေႃႈၼႃႇ။ ပႆႇပေႃးၵႃႈႁိုဝ်တႄႉတႄႉၶဝ်ၼႃႇ။ ယႃႇပေႃးၵႃႈႁိုဝ် ႁႃႈ ႁႃႈ ႁႃႈ။ ဢူဝ်ႈ တႄႉၼၼ်ႉတႄႉ ဢမ်ႇပေႃးယၢမ်ႈၵႃႈတႄႉ။ ႁႃႈ ၶႂ်ႈၵႂႃႇၵပ်း ၵပ်းထိုင်ၼႆဝႃႈၼႆ။ ၼႆၼၼ်ႉႁႃႉ။ ႁႃႉ ဢၢႆႈၵေႃႉဢမ်ႇလႆႈၸႂ်။ လႆႈၸႂ်ၵေႃႈဝႃႈ ဢမ်ႇလႆႈၸႂ်ၵေႃႈဝႃႈ ၼၼ်ႉတႄႉ ယူႇတီႈၽႅၼ်ၵၢၼ်ၼၼ်ႉၼႃႇ။ ၼႆႉ ႁႃႈလႆႈၸႂ်မီးဝႃႈ။ ဢၢႆႈၵေႃႉ ယႃႇလၢတ်ႈၼႄၽႂ်ၵွၼ်ႇၼႃႇ။ တေလၢတ်ႈၼႄ မႅၼ်ႈၼႆ တေလၢတ်ႈၼႄ။ ဝႃႈၽူဝ်ၵႂႃႇၼႆၼႆႉ ႁႃႈလႆႈမီးဝႃႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ ၽူဝ်ယူႇႁိူၼ်းႁဝ်းဝၼ်းၼၼ်ႉၼေႃႈ။ ၶဝ်ဢုပ်ႇၵၼ်ဝႃႈ ၵႂႃႇ မိူဝ်ႈလဵဝ်ၵႂႃႇၵွၼ်ႇၼႃႇယဝ်ႉ။ ဢေႃႈ ၵမ်းလဵဝ်ႁင်းလႃႈ ၵေႃႈ ၸူမ်းဢႃႈ။ ၵမ်းၸႂ်ၼႃႇ ၵေႃႉၵၼ်။ ၵမ်းလၢတ်ႈၽႂ် ၵမ်းလၢတ်ႈၽႂ်။ ၶိုၼ်းလႃႈ ဢၢႆႈၼႃႇ ယႃႇ ပေႃးဢၢႆႈၵေႃႉဢမ်ႇလၢတ်ႈၼႄၽႂ်ၵေႃႈယဝ်ႉ။ ႁႃႉ တေမႃးလႆႈၶိုၼ်းမိူဝ်းဢဝ်ၼႆၼႃႇ။ ႁႃႉ လႆႈၶိုၼ်းမိူဝ်းၵမ်းဝႃႈ။ မၼ်းလႆႈၵႂႃႇလႄႈၼေႃႈ။ မၼ်းလႆႈၵႂႃႇလႄႈ ထိုင်တႄႉၼၼ်ႉၼႆႉ ၼႃႇ ၸႂ်ႈၶႃႈ ၵေႃႉၵၼ်ၼေႃႈ။ ၵေႃႈ ပေႃးႁူႉမၼ်းၵေႃႈ ၸွႆႈလၢတ်ႈပၼ်ၼႆၼၼ်ႉၼႃႇ။ လဵဝ် ဢၼ်ၵဵဝ်ႇၶႃႈၼၼ်ႉလႄႈ။ ၼႆၵေႃႈ ၵေႃႉၶႃႈၼေႃႈ။ ဢဝ်မိူဝ်းၼႃႈ မိူဝ်းၼႆႉၼႃႇ။ လူၺ်ႈ။ ဢေႃႈ သႂ်ႇၵႂႃႇဝႃႈၼၼ်တႄႉ။ ၵျွင်းမၼ်းၵေႃႈ သမ်ႉလွမ်ၸႂ်မီးၸႂ်မၼ်းမိူၼ်ၵဝ်ႇလူးၼႄႇ။ ပဵၼ်ၼႆလႄႈ ယင်းမီးမၼ်းၸၢင်ႈဢဝ် သၢၵ်ႈမၼ်းတၢင်းဢဝ် ၼႆလႄႈ သႂ်ႇၵဝ်ႇၵေႃႈ။ ၸိူင်ႉၼၼ်ၵေႃႈ တူၵ်းၸႂ်ဝႃႈ လုင်းလႆႈမႃးလႃႈၼၼ်ႉ လုၵ်ႉၵႃႈၼႆႈၵေႃႈ ပႂ်ႉတၢင်းတီႈမိူဝ်ႈၵႆႈလူး။ ၵႃႈလႂ်မႃး။ ၵႂႃႇၵၢတ်ႇမႃး။ သိုဝ်ႉယၢင်ႇမိူဝ်းလၢႆလၢႆဢႃႈ။ သိုဝ်ႉၽၵ်းၶဵဝ်မႃး။ ဢေႃႈ ယူႇၵေႃႉလဵဝ် ၵိၼ်ၵေႃႉလဵဝ် သိုဝ်ႉၽၵ်းၶဵဝ်ၼႆႉ ဢိူဝ်ႈၼေႃႈ ယွၼ်းယိပ်းသၢင်ႈဝႆႉသူင်ႇၵႃႈႁိူၼ်းလႆႈ။ လႆႈၶႃႈၼၼ်ႉ။ ႁႄႇလူဝ်ႇ ၼွင်ႉ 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 ႁႄႇလူဝ်ႇ ပႆဝႆႉႁဵတ်းၼၼ်ႉၼႃႇဢေႈ။ ၵမ်းလဵဝ် မႃးထႅဝ်ဢႃႈ ၶႂ်ႈၺႃးၵၼ်ထႅဝ် ဢိူဝ်ႈ။ ပီႈဢႃႈ ၼင်ႈငဝ်ႈႁဵတ်းၼႆလႄႈ။ ပီႈဝႃႈၼင်ႈငဝ်ႈ မႃးၼၼ်ႉၼႆႉ ၼင်ႈႁဵတ်းၼႆၼႆႉ။ ဢၼ်ၼႆႉ ၵမ်းတိတ်းၵမ်းပွတ်းၵႄႈလႃႈမႃး။ ၶႂ်ႈလၢတ်ႈတေႃႇ ဢီႈလၢတ်ႈတေႃႇ။ ၵေႃႈလၢတ်ႈၼၼ်ႉၼႃႇ ႁိုဝ်ဝႃႈလၢတ်ႈတေႃႇ။ လၢတ်ႈၼႆ ၶႅမ်ႉၼႆၼၼ်ႉ ဢိတ်းၼိုင်ႈဢႃႈ ၶႂ်ႈထွမ်ႇမၼ်း ၶႅမ်ႉၶႅမ်ႉၼၼ်ႉၼႃႇ။ ၵႅင်ႈၶႂ်ႈမႃး လၢတ်ႈဢီႈလၢတ်ႈဢေႃႈလႄႈ။ လႆႈၼႄ လၢတ်ႈဢီႈလၢတ်ႈဢေႃႈၼႄ လၢတ်ႈၵေႃႉတေႃႇၵေႃႉ ၸိူင်ႉၼႆ ၸင်ႇၵွႆႈၸင်ႇႁၼ်လူး ၸိူင်ႉၼၼ်လူး။ ႁဝ်းမီးတူဝ်မီးၽူဝ်ၼႃႇ။ မီးတူဝ်မီးၽူဝ် ၸွင်ႇဢဝ်ၽူဝ်ၵေႃႈဢမ်ႇၸႂ်ႈ ဢဝ်မေးၵၼ်လူး။ ဢေႃႈ။ ၽူဝ်ထဝ်ႈထဝ်ႈၵေႇၵေႇ ၸိူင်ႉၼၼ် ၶီႈလႄႇၵေႃႈ ၶီႈလႄႇ ၸမ်ယူႇႁိူၼ်းၼႆႉ ပွၵ်ႈ ဢူဝ်း ပိူၼ်ႈၼႃႇ မႃးငွၵ်ႈမႃးၸႂ်ႉဢဝ်ယဝ်ႉ။ ၸႂ်ႈ။ ၵေႃႈဝႃႈၼၼ်တႄႉ ၵမ်းၼႃႇ။ ႁႃႉ။ ထၢင်ႇလဵၵ်ႉမႄႈယိင်းၼႃႇ ပိူၼ်ႈ။ ဢေႃႈ မႃးၸွမ်းၵၼ်ယူႇၼႄႇ။ ဢိူဝ်ႈ ဢိူဝ်ႈ ဢမ်ႇၸႂ်ႈ ဢမ်ႇၸႂ်ႈၸိူင်ႉၼၼ်ၼႃႇ။ ၼႆႉဝႃႈဢမ်ႇၸႂ်ႈဢႃႈ။ ဢိူဝ်ႈ ႁဝ်းဢမ်ႇလႆႈမႃးၸွမ်းၵၼ် ႁဝ်းဢမ်ႇလႆႈမႃးၸွမ်းၵၼ်ၼႃႇ။ မႃးယၢင်ႇၼႆ။ ဢေႃႈ ဢိူဝ်ႈ မၼ်းမီးၼႆႁႃႉ။ ဢေႃႈ ဢၢႆႈၵေႃႉ ၼႆႉ မၼ်းၵေႃႈၸွႆႈမၼ်း။ ဢၢႆႈၵေႃႉၸွႆႈ ႁႃႉ။ ပီႈ ၶႂ်ႈၸွႆႈမၼ်းၼႆႉ ပီႈၶႂ်ႈၸွႆႈပီႈၼႆႉႁႃႉ။ ပီႈၼႆႉ သင်ၼၼ်ႉမၼ်း ပဵၼ်ဢီႈသင် ပဵၼ်ဢီႈသင်။ မၼ်းဢမ်ႇၸႂ်ႈမႃးၸွမ်းၵၼ် ႁဵတ်းၼႆၵႂႃႇ။ ဢၼ်ႁဝ်းမႃးၼႆႉ လွင်ႈ လွင်ႈဢီႈသင် လွင်ႈၼိုင်ႈၵူၺ်း။ ဢၼ်မၼ်းမႃးၼၼ်ႉ ဢေႃႈ သမ်ႉလွင်ႈၼိုင်ႈၵူၺ်း။ ႁဵတ်းၼႆၵေႃႈ ၵေႃႉလွင်ႈလွင်ႈဢႆႈ။ ဢိူဝ်ႈ သူဢမ်ႇၸႂ်ႈႁႃႉလႄႈ ၵႆႉလၵ်ႉတူၺ်းႁဝ်းဝႃႈၼၼ်ၼႃႇ။ ဢၼ်မိူဝ်ႈသူၵႂႃႇၵၢတ်ႇႁႂ်ႈပွင်မႃး ဢမ်ႇၸႂ်ႈႁႃႉ။ ဢိူဝ်ႈ ဢၼ်ၼၼ်ႉၼႆႉ ပဵၼ်ႁဝ်းလၵ်ႉတူၺ်းတႄႉ။ ဝၼ်းမိူဝ်ႈၼၼ်ႉတႄႉ ႁဝ်းသင်ႇငၢၼ်း ငၢၼ်းၵၼ်မႃးတႄႉ ဢမ်ႇၸႂ်ႈ။ ၵူၺ်းၼႃႇ ယႃႇႁဵတ်းၸိူင်ႉ ဢၢႆႈၼၼ်ႉမႃးၼႃႇ။ ပေႃးၼၼ်တႄႉ မတ်ႉၸွၵ်းတႄႉ ႁဝ်းၵေႃႈၵူဝ်ၵႂႃႇ။ ပေႃးမႃးလွင်ႈလီၵေႃႈ တေမတ်ႉၸွၵ်းလႃႇ ပေႃးမႃးလွင်ႈလီ။ ပေႃးလၢတ်ႈတႄႉတႄႉၵေႃႈ ပေႃးဢမ်ႇလၢတ်ႈတႄႉတႄႉၵေႃႈ ငႃးၵိၼ်ၼၼ်ႉၼႃႇ။ ဢိူဝ်ႈ ႁဝ်းမီးၼႂ်းဢူၵ်းၼႂ်းၸႂ်တႄႉ ဢၢင်ႈဢၢၼ်းတႄႉ တီႈမိူဝ်ႈႁၼ်သူဝၼ်းၼၼ်ႉႁေၵေႃႈ ႁၼ်တေႃႇဝၼ်းမိူဝ်ႈၼႆႉႁေၵေႃႈ ၸင်ႇမႃးလၵ်ႉလွမ်တူၺ်းႁေ ႁၼ်မႅၼ်ႈ ႁၼ်မႅၼ်ႈယဝ်ႉၵေႃႈ သူၼႆႉသမ်ႉ တင်းၼႃႈႁေ တင်းလၢတ်ႈႁေ တင်းမူတ်းတင်းသဵင်ႈ ဢၼ်မႃးၶဝ်ႈၼႂ်းမၢၵ်ႇႁူမၢၵ်ႇတႃ ၶဝ်ႈၼႂ်းၸႂ်ႁဝ်းတင်းမူတ်းၼႆၵႂႃႇ။ ဝႃႈတႄႉႁႃႉၼႆ။ ဝႃႈတႄႉၵႂႃႇ။ ႁဝ်းၼႆႉ ႁၢင်ႈလီတႄႉၼႃႇ။ ၶႅမ်ႉၼႃႇ လဝ်ႈၼႃႇ။ ဢလူဝ်း လူဝ်ႇဝႃႈႁိုဝ် ၸင်ႇႁဝ်းပူၵ်းၵပ်း ၼႃႇ ၸပ်းၸႂ်တႄႉဝႃႈ ဢၼ်ႁဝ်းမႃးၼႆႉ မၼ်းၸႂ်ႈလွင်ႈလႅၼ် ပဵၼ်လွင်ႈတႄႉ ပဵၼ်ၸိူင်ႉၵေႃႈ ပႂ်ႉထွမ်ႇတူၺ်းၼႃႇ။ ဢိူဝ်ႈ ဝႃႈလႄႈ ဝႃႈလႄႈ ပဵၼ်ၸိူင်ႉၵေႃႈ။ ဝႃႈတီႈႁဵဝ်ႈငိုၼ်းလိုၼ်းပၢႆ ပဵၼ်တီႈသၢႆတႃႁဝ်း ၸပ်းလွမ်ၶပ်းဝူၼ်ႉမႃးႁိုင်။ ႁၵ်းၼၢင်း သွင်တေၽိတ်း ႁႃႉၼႆတေၽိတ်း။ ပီႈၼွင်ႉၼႆႉ သင်မၼ်းလူင်းမွၵ်ႇဢွၵ်ႇၼေႃႈ ၸွင်ႇပေႃးတိုၵ်းပႆၵီႈ ၼွင်ႉဢွၼ်ႇပီႈ ပႃးမီးၽူႈၸၢႆးၵေႃႉလႂ်ၼိုင်ႈ မႃးလႄႇမႃးလဵပ်ႈၸၼ်ပီႈ။ သင်ဝႃႈၽိတ်းမႅၼ်ႈတၢင်း ဢလၢင်ႇသိတ်ႉသႃႇမၢၼ်ႇ ၸွင်ႇၸိုင်တၢၼ်ႇ တေၶႂၢင်ႉပူတ်းလိတ်ႈလူတ်ႈပၼ် တေၶႂၢင်ႉပူတ်းလိတ်ႈလူတ်ႈပၼ်ဢႃႈၼႆ။ ၼႆႉၼႆႉ ပၼ်သၢႆသၢင် ပီႈႁၵ်ႉၼွင်ႉယူႇၵေႃႈ ပီႈဢမ်ႇတၢပ်ႈလူဝ်ႇဝႃႈ လူဝ်ႇဝႃႈမဵဝ်းၼၼ်ႉ။ ဢၼ်ၼႆႉၸၢႆးၶႂ်ႈယွၼ်းႁွင်ႉ ဢဝ်ၼွင်ႉပႆသွင်ႇၸွမ်း ၽွမ်ႉႁဝ်းၶဝ်ႈပွင် ပေႃးပဵၼ်ႁိူၼ်းၼႆႉပဵၼ်ႁိူၼ်း။ ပီႈလႆႈယူႇၶႃႈ လႆႈယူႇၶႃႈ ပေႃးဝႃႈၸၢႆးပႄႉၸႂ်ပႄႉၶေႃး သၽေႃးၶႂ်ႈၸူဝ်ႈၼွင်ႉဝၢင်း တႆႈပႆၽၢႆႇတၢမ်သိူဝ်း။ လဵၼ်ႈၼွင်ႉ ပီႈလီယဝ်ႉ ၸူမ်းယဝ်ႉ လဝ်ႈၼွင်ႉတၢင်ႇ ပီႈမီးသၽေႃးမဵတ်ႉတႃယႂ်ႇ ၸႂ်ႁၵ်ႉၼၢင်း ယႃႇပၼ်ပိူင်တၢင်းလႂ် ၸႂ်ႁၵ်ႉၼၢင်း ယႃႇပၼ်ပိူင်တၢင်းလႂ်ၼႆၼႃႇ။ ပီႈၼွင်ႉတႄႉ ႁူဝ်ၸႂ်ဝႆလႃးလႃး ပီႈၼႂ်းဝၼ်းၵႃႈႁၵ်ႉၸၢႆး ပီႈၼင်ႈပၼ်ယုပ်ႈယွမ်းၽႂ်။ ၸႂ်ၼွင်ႉဢႃႇၼၵ်းၸၢႆးပီႈႁဝ်းၼႆႉ ၸႂ်ၼွင်ႉဢႃႇၼၵ်းၸၢႆးပီႈႁဝ်းၼႆႉ ပေႃးတေႃႇသုတ်းၸူဝ်ႈပၢၼ်ၵူၼ်း။ ပေႃးၼၼ် ပီႈၵေႃႈ တေဢၼ်ၵဵဝ်ႇသွတ်ႇ ၵွတ်ႇၶႅၼ်ၵွင်ႈမိုဝ်းၼွင်ႉ ပႆသွင်ႇၸွမ်းပီႈမိူဝ်ႈ တေတႃႇၼႃႈႁိူၼ်းမူၼ်း။ ၸူမ်းယဝ်ႉ ၸူမ်းယဝ်ႉ ပေႃးပီႈမီးလွင်ႈတၢင်းႁၵ်ႉမၵ်ႉ မၼ်ႈပၼ်ယိၼ်းၸူးမႅင်ႇ သႅင်ၼွင်ႉယိင်းၵေႃႈၸူမ်းၸႂ် သႅင်ၼွင်ႉယိင်းၵေႃႈၸူမ်းၸႂ်ယဝ်ႉဢေႃႈ။ ၶႃႈတီႈတွၼ်ႈၼႆႉ ပဵင်း ၼႆႉ ဝႃႈႁိုဝ် ဝႃႈႁိုဝ် ဝႃႈႁိုဝ်။ ၸဝ်ႈၵႆႇႁႃႉ တေလၢတ်ႈၼႄသူမဵဝ်းၼိုင်ႈၼႃႇ။ တွင်းသူတေၸႂ်လမ်။ ၸႂ်လမ်။ တွင်းသူတေၸၢင်ႈႁဝ်း။ ဢမ်ႇၸၢင်ႈ။ တွင်းသူတေပႅတ်ႈႁဝ်း။ ပႅတ်ႈ။ ပိူၼ်ႈၼႆႉ ႁဝ်းတေလၢတ်ႈၼႄသူၼႃႇ။ လၢတ်ႈလႄႈ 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 လၢတ်ႈလႄႈ။ သူၵေႃႈႁူႉၼၼ်ႉၼႃႇ၊ ႁဝ်းၵေႃႈဢမ်ႇၸႂ်ႈဝႃႈ ၵူၼ်းတူဝ်လွတ်ႈတူဝ်လႅဝ်း၊ ႁဝ်းၵေႃႈမီးၸဝ်ႈမီးၽူဝ်၊ တွင်းသူတေၸႂ်လမ်ႁဝ်း ပေႃးလၢတ်ႈၼႄမဵဝ်းဝႃႈၼႆ။ ဢၼ်လွင်ႈသူမီးၸဝ်ႈမီးၽူဝ် ဢၼ်ၵႂႃႇၵႃႉၼႆႉႁႃႉ ႁဝ်းပေႃးႁူႉတီႈမိူဝ်ႈလႂ်ဢႃႈ၊ ဢၼ်တီႈမိူဝ်ႈႁဝ်းလၵ်ႉငွႆးတူၺ်းသူဝၼ်းၼၼ်ႉၼႃႇ ႁၼ်တေႃႇထိုင်ဝၼ်းၼႆႉ ႁဝ်းတေႁူႉတီႈမိူဝ်ႈလႂ်၊ ႁႅင်းဢမ်ႇလႆႈၵဵပ်း ႁႅင်းလႆႈဢမ်ႇႁၵ်း။ ဢလူဝ်း လွမ်တၵ်ႉၵဵပ်းသေမိူဝ်ႈလႂ်ၼေႃႈ ၸင်ႇလိူၵ်ႈတၢင်းသဵၼ်ႈၼႆႉဢေႃႈ ၼွင်ႉဢိူၺ်းပီႈ ၸင်ႇလိူၵ်ႈတၢင်းသဵၼ်ႈၼႆႉဢေႃႈ။ ၵေႃႈၼႆႉပဵၼ်တူဝ် ၸူမ်း ၸူမ်းတႄႉၸဝ်ႈ ဢၢႆယၢင်ႇဢၼ်ၼႆႉ ၸၢင်ႈပေႃးၶူမ်ႁိုၼ်းၶူမ်ႁူႉၼႃႇ။ ၶႂ်ႈမဵၼ်ၸူမ်းမႂ်းဢႃႈ။ ၼႆႉ ႁဝ်းၵေႃႈၶႂ်ႈလၢတ်ႈၼႄသူၵွၼ်ႇၼႃႇ။ လၢတ်ႈလႄႈ။ ပီႈၵေႃႈ မၼ်းမိူၼ်ၼၼ်ၼႃႇၼွင်ႉဢိူၺ်း မိူၼ်ၸိူင်ႉၼွင်ႉလၢတ်ႈၼေႃႈ ပီႈၵေႃႈဢမ်ႇလွတ်ႈလႅဝ်းၵူၺ်းၼႃႇ။ မႄႈႁဝ်းၼႆႉတႄႉ ၸႂ်လီၼႃႇၼႃႇသူၼႃႇ။ ၸၢင်ႈပဵၼ်ႁိုင်လႃႇ။ မၼ်းၸႂ်လီၼႃႇ ဢႃႇလႃႇ ႁဵတ်းၼႆၵႂႃႇ ၸင်ႇႁဝ်း မႃးႁွင်ႉဢဝ်သူလႄႈ မႃးႁၵ်ႉပႅင်းၵၼ်ၸိူင်ႉၼႆ ဢဝ်မိူဝ်းႁႂ်ႈႁဝ်းၵေႃႈ တႃႇတေမိူဝ်းယူႇၸွမ်းၵၼ်ၼၼ်ႉၼႃႇ မၼ်းၸႂ်လီၼႃႇ မၼ်းဝႃႈသင်။ ဢေႃႈ ၽိတ်းပိူၼ်ႈႁႃႉ။ ပေႃးပီႈမီးၸိူင်ႉၼၼ်ၼႃႇ ၸွင်ႇၼွင်ႉတေၸႂ်လမ်။ ၸႂ်လမ် ၵွပ်ႈဝႃႈ ၼွင်ႉၵေႃႈ ၸွင်ႇၵျိူၵ်ႈ ပေႉၸႂ်မႃးၸွမ်းပီႈၼႃႇ ၵျိူၵ်ႈ ဢမ်ႇၵျိူၵ်ႈၵေႃႈ ၼွင်ႉတေမႃး ပေႉၸႂ်။ ပေႉၸႂ် ဢေႃႈ။ ၽွမ်ႉၸွမ်း။ ၽွမ်ႉၸွမ်း။ ဢမ်ႇယွမ်းၸႂ်တၢင်းႁၵ်ႉ။ ဢမ်ႇယွမ်း။ ပေႃးၼၼ်တႄႉ ပီႈၵေႃႈတေၶွတ်ႇတၵ်ႉလွင်ႈႁၵ်ႉႁဝ်း မၼ်ႈၵိုမ်းၵၼ်ယဝ်ႉၵေႃႈၼႆႉ ဢမ်ႇလူင်ဢမ်ႇလိုမ်း သွင်မေးလူင် တင်းမေးၼွႆႉဢၼ်ႁဝ်းလႄႈၼႆႉ ႁႂ်ႈပေႃးလႆႈယူႇႁူမ်ႈၸွမ်းၵၼ်ၼၼ်ႉၼႆႉ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၼႆၼႃႇ ၸႃႉ ၸႃႉၼၼ်ႉလႄႈ ၼၼ်ႉၼႃႇလႄႈ ႁဝ်းမိူဝ်းယူႇၸွမ်းၵၼ်ၼေႃႈ ႁဵတ်းႁႃႁူမ်ႈၸွမ်းၵၼ် ၽွမ်ႉၸႃႉ။ ၽွမ်ႉဢေႃႈ။ ပေႃးၽွမ်ႉၵေႃႈ မိူဝ်းဝၼ်းၼၼ်ႉၼႆႉၼႃႇ မိူဝ်း ၼင်ႇပေႃးတေသိုဝ်ႉၼေႃႈ။ ႁိူၺ်း သူဢႃႈ။ ၶိင်းၼႄႇ။ ဢလူဝ်း သူၼႆႉ ပႄႉၵႆႉလူင်ၵႆႉလၢင်ဢၼ်ၼႆႉၼေႃႈ။ ဝၼ်းလႂ်ၵေႃႈ ႁၼ်ႁဵတ်းၼႆ တီႈမႃးၸွႆႈသူလူးသူ။ မႃး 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 ပီႈတေႁဵတ်းႁဵတ်းၼႆၵႂႃႇ ၸွမ်းသူၼႆႉ သူၵေႃႈ ႁဵတ်းၼႆၼႆႉ။ ဢူဝ်း သူၼႆႉ ၼၼ်ႉ ၼၼ်ႉ ၵူႈပွၵ်ႈၼႆႉ မႃးယိပ်းၸွႆႈႁေဢိတ်းၵႂႃႇ တင်းဝၼ်း တင်းဝၼ်း မိူဝ်ႈၼႆႉၼႆႉ။ ၵူႈပွၵ်ႈ ၸွႆႈႁဵတ်းၼႆ ႁဝ်းၶႂ်ႈႁႂ်ႈမီးၵႂၢင်ႈၵႂၢင်ႈ ႁႂ်ႈမီးပဵၼ်လၢႆတိုင်ႇဢၼ်ၼႆႉ။ ဢလူဝ်း တေႁဵတ်းလၢႆတိုင်ႇ တေႁဵတ်းလၢႆႁႆႈလၢႆလွၵ်းၵေႃႈ ဢမ်ႇပဵၼ်သင်။ ၵမ်းၼႆႉတႄႉ ပီႈတေဢဵၼ်းၶတ်းၸႂ်ႁေၵေႃႈ ၸွႆႈၼွင်ႉတႃႇသေၼႆႉ။ မေႃလၢတ်ႈတႄႉ ၵိုင်ႇပဵၼ်ၽူဝ်ႁဝ်းတႄႉ ႁဝ်းဝႃႈ ၼၼ်ႉၵႂႃႇ ၽူဝ်သူၼႆႉ တိုၼ်းၵႆႉတႃႇသေ ဢၢႆႈသၢမ်လဝ်ႇႁၼ် ၶၼ်ႉမိူဝ်ႈလႂ်လႃႇသူ ၶၼ်ႉမိူဝ်ႈလႂ်လႃႇ။ ၸႂ်ႈတႄႉ ပိူၼ်ႈၵေႃႈဢၢမ်း ႁဝ်းၵေႃႈဢၢမ်းၼၼ်ႉၼႃႇ။ ဢႃးလူဝ်း ၶိုၼ်းၼႃႇယူႇသူၼႆႉ ႁႃႉ။ ၶိုၼ်းၵွၼ်ႇ မိူဝ်ႈသူပႆႇမႃးလၢတ်ႈႁၢင်ႈ ပႆႇႁူဝ်မႃးလၢတ်ႈတႂ်ႈလၢတ်ႈၼႆၵေႃႈ ၵေႃႈႁႃႁႄႉၼၼ်ႉၼႃႇ။ ႁဝ်းမႃးၸွၼ်ႉဢဝ်ၵႂၢမ်းႁႂ်ႈ ႁိုဝ်ႁဝ်းပေႃးဢွၵ်ႇဢဝ်သူၼႆႉ ႁၵ်ႉၸႃႉတႄႉၼေႃႈ။ ၼႆႉသူ မႃး ႁဵတ်းၼႆၵႂႃႇ ႁဝ်းၶႂ်ႈမီး လွင်ႈတိူင်ႇပၢင်ႇ ဢုပ်ႇဢူဝ်းသူ ႁဵတ်းၼႆၵႂႃႇ။ ဢုပ်ႇဢူဝ်းဢီႈသင်လႃႇ လၢတ်ႈလႄႈ။ သူဢႃႈ ႁဝ်းဝႃႈသူႁဵတ်းၵၢၼ်ၼႃႈႁိူၼ်းၼႆႉ ဢမ်ႇၵႃး ႁဵတ်းၵၢၼ်သူၼ်ႁဵတ်းၼႆ တိၵ်းတိၵ်းၼႆၵေႃႈ သူၵေႃႈတေႁိူဝ်ႉႁဵတ်းၼႆၵႂႃႇ ႁဝ်းႁႃမႃးၵူၼ်းၸွႆႈသူၼႆ သူ။ ဢေႃႈ ႁႃမႃးၵူၼ်းၸွႆႈႁဝ်းၼႆႁႃႉ ၽူႈယိင်းၼႆ ၽူႈၸၢႆး။ ၵူၼ်းၸွႆႈသူဢႃႈ ႁဝ်းတေဢဝ်မႃးၵူၼ်းၸၢႆးလႃႇသူၵေႃႈ သူတေမႃးၸွႆႈသူၼႆၼႃႇ။ ႁဝ်းတေတမ်းၸႂ်ၼႆ ပေႃးပဵၼ်ၵူၼ်းၸၢႆး ဢၼ်ၼႆႉ ႁူႉလႃႇ ပေႃးသူလၢတ်ႈ။ ႁဝ်းႁွင်ႉမႃးၼွင်ႉယိင်း ၼွင်ႉယိင်းဢၼ်ၵေႃႉၼႃႇ တွၼ်ႈၼႆႉမႃးၸွႆႈ ႁိမ်းတိၼ်ႁိမ်းမိုဝ်းသူၼၼ်ႉၼႃႇ သူၵေႃႈ တႃႇၸႂ်ႉတႃႇသွႆၼၼ်ႉၼႃႇ လႆႈၵေႃႉၵၼ်ၼၼ်ႉၼႃႇ။ ၸၢင်ႈပဵၼ်လႃႇ ႁွင်ႉမႃးလူး သူဝႆႉၵၼ်လႃႇ ပေႃးၼႆၵေႃႈ ႁွင်ႉမႃးၼႆႁႃႉ။ ပေႃးဝႃႈၸၢင်ႈၸႂ်ဝႃႈ ႁဝ်းႁွင်ႉမႃးၼႆ သူတေၸႂ်လမ်ႁဝ်းၼႆႁႃႉ။ ႁဝ်းတွၼ်ႈၸႂ်လမ်သူမိူဝ်ႈလႂ်လႃႇ ႁဝ်းဢမ်ႇၸႂ်လမ်သူႁႂ်ႈပေႃး။ တႄႉ မႄႈႁဝ်းၼႆႉ တႄႉ ဢမ်ႇၸႂ်လမ်ႁႂ်ႈပေႃးတႄႉၼႆ။ ပေႃးၼၼ် ႁဝ်းတေၵႂႃႇႁွင်ႉမႃးၼႃႇ။ ၵႂႃႇႁွင်ႉမႃး မီးၵၼ် ၼႃႇ ႁွင်ႉမႃးၼႆႉ ႁွင်ႉလၢႆလၢႆ ၸွႆႈသူ ၶိုဝ်းဝႃႈ ၶိုဝ်းၼႆႉ တႃႇတေမႃးၸွႆႈသူၼၼ်ႉၼႃႇ ႁႂ်ႈသူသၢၵ်ႈသႃႇ ၸႂ်ႈႁႃႉ။ လီယႃႈ လီယႃႈ ပေႃးမေႃႁၵ်ႉႁႂ်ႈ ႁဵတ်းၼႆၵႂႃႇ မႄႈႁဝ်း ပေႃးၼၼ် ႁဝ်းတေၵႂႃႇႁွင်ႉမႃးၼႃႇ။ ၵႂႃႇႁွင်ႉမႃးၵႂႃႇ။ ၼၼ်ႉၼႃႇ မႄႈၼႆႉ သူဢဝ်ဝႆႉၵၼ်လႄႈ ၵႂႃႇႁွင်ႉမႃးလႄႈၵေႃႈလႄႈ။ ႁဝ်းတေႁွင်ႉမႃးၼႃႇ သူဢမ်ႇၸႂ်လမ်တႄႉၼႃႇ။ ဢမ်ႇၸႂ်လမ် ဢမ်ႇၸႂ်လမ်။ ဢိတ်းၵေႃႈဢမ်ႇၸႂ်လမ်ၼႃႇ။ ဢိတ်းၵေႃႈဢမ်ႇၸႂ်လမ်။ ၶီႈမႅင်းမူၼ်းၵေႃႈဢမ်ႇၸႂ်လမ်။ ဢမ်ႇၸႂ်လမ်။ ၶီႈၵႂၢႆးထိုၵ်းၵေႃႈဢမ်ႇၸႂ်လမ်။ ၵေႃႈလၢတ်ႈဢမ်ႇၸႂ်လမ်။ တေလႆႈပဵၼ်ၼႆ မႄႈပီႈ။ ၼွင်ႉယိင်းဢႃႈ။ ၶႅမ်ႉလႄႈ ၶဝ်ႈၸႂ်ဝႃႈ ပွင်ႇၸႂ်။ မႃးလႄႈ မႃးလႄႈ။ ၵႃႈလီၼႆႉ သုတ်းတီႈ ပီႈထၢမ်လဝ်ႈၵေႃႈၼႆႉ ၸူဝ်ႈ ၼႆႉၼႃႇ။ ဢေႃႈ မႃးၼႄႇ။ မႂ်ႇသုင်ၶႃႈ ပီႈၼွင်ႉ ယူႇလီၶႃႈၼေႃႈ။ မႂ်ႇသုင် မႂ်ႇသုင် ယူႇလီၵိၼ်ဝၢၼ် ၼွင်ႉၼွင်ႉၵေႃႈ ယူႇလီၵိၼ်ဝၢၼ်ၼေႃႈ။ ဢေႃႈ ယူႇလီဢေႃႈ။ ဢေႃႈ ၼႆႉၼႃႇ ၵေႃႈၼႆႉၼႃႇ သူၵေႃႈ။ ဢေႃႈ ၼႆႉၼေႃႈ။ ၼႆႉႁႃႉ ႁဝ်းဝႃႈ ႁႂ်ႈလႆႈမႃးၸွႆႈသူၼႆၵႂႃႇ ၵိၼ်ၵေႃႈၵိၼ်မေႃႈလဵဝ်ၵၼ် ႁႂ်ႈၼႆၵႂႃႇ ယူႇၵေႃႈယူႇႁိူၼ်းလဵဝ်ၵၼ် ႁႂ်ႈၼႆၵႂႃႇ။ ပဵၼ်ႁႅင်းလေႃႇ ဢၢႆႈၼွင်ႉ ဢၼ်ၼႆႉမၼ်း ၼွင်ႉၵေႃႈႁၼ်ၼႃႇ ႁဝ်းႁဵတ်းၵၢၼ်ႁႆႈၵၢၼ်သူၼ်ႁႂ်ႈၼႆ မၢင်ပွၵ်ႈၵေႃႈတုၵ်ႉ မၢင်ပွၵ်ႈၵေႃႈယၢၵ်ႈ ၸၢင်ႈဝႃႈၼႃႇ။ ႁဵတ်းၼႆၵႂႃႇ။ ပဵၼ်ၼမ်ပဵၼ်လီ ႁဝ်းၼမ်ႁဝ်းလီၼႆၼႃႇၼေႃႈ။ ၼၼ်ႉၼႃႇ ၼၼ်ႉၼႃႇ။ ပီႈႁဝ်းၵေႃႈၸႂ်လီၼႃႇၶႃႈၼေႃႈ။ မေႃလၢတ်ႈၼႃႇ ၼၼ်ႉၼႃႇ ပဵၼ်ႁႅင်း ၸႂ်လီတႄႉၼႃႇ။ ၸႂ်လီတႄႉဢေႃႈ ၸႂ်လီတႄႉဢေႃႈ။ ၵိၼ်ၵေႃႈၵိၼ်ဝၢၼ်ႇလဵဝ်မေႃႈလဵဝ်ၵၼ် ပေႃးယဝ်ႉၵေႃႈယူႇႁိူၼ်းလဵဝ်ၵၼ်ၼေႃႈ သူၼေႃႈ။ ၼွၼ်းၼႆၵေႃႈ ၵေႃႈၽၢႆႇၽၢႆႇၼေႃႈ သူၼေႃႈ။ ၸၢင်ႈပဵၼ်ႁၢင်ႈလႃႇ သူၵေႃႈ ပေႃးသူၼွၼ်းလႆႈၵၼ်ၼႃႇ။ သူဢဝ်ဢၢႆႈၼွင်ႉမႃးၼႆႉ ဢၢႆႈၼွင်ႉၶဝ်ယူႇၵေႃႉလဵဝ်ၼႆႉ ႁဵတ်းႁိုဝ်လႃႇ။ ဢေႃႈ ဢၢႆႈၼွင်ႉႁႃႉ မိူဝ်ႈပီႈဢဝ်မႃးၼႆႉတႄႉ မိူဝ်ႈႁဝ်းဢဝ်မႃးၼႆႉတႄႉ ၵေႃႉလဵဝ်ဢေႈ။ မိူဝ်ႈယူႇတီႈႁိူၼ်းတႄႉ ၼွင်ႉၵေႃႈ မိူၼ်ႁိုဝ်ၶႃႈလႃႇ။ ယူႇတီႈႁိူၼ်းတႄႉ လၢတ်ႈလႄႈ ၼွင်ႉလၢတ်ႈလႄႈ ဢမ်ႇလူဝ်ႇၵူဝ်ပီႈ ပီႈဢမ်ႇဝႃႈသင်လေႃႇၼႃႇ။ ၼွင်ႉၵေႃႈယူႇၸွမ်းၽူဝ်ဢေႃႈ။ ဢေႃႈ။ မၼ်းယူႇၸွမ်းၽူဝ် မိူဝ်ႈယူႇႁိူၼ်းတႄႉၼႃႇ ၵေႃႈၼႃႇ မိူဝ်ႈႁဝ်းဢဝ်မႃးၼႆႉ တေမႃးယူႇၸွမ်းႁဝ်းၵႂႃႇ။ ဢေႃႈ ပေႃးၼႆ သူဢဝ်မႃးၼႆႉ ဢၢႆႈၼွင်ႉၼႆႉ မီးၽူဝ်ၼေႃႈ။ ဢေႃႈ မီးဢေႃႈ။ ဢေႃႈ မီးဢေႃႈ မီးဢေႃႈ ၽူဝ်ၵႂႃႇၵႃႉဝႃႈသူ ႁဝ်းၵေႃႈ ဢေႃႈ ႁဝ်းၵေႃႈ လၵ်ႉၶႅၼ်ႁဵဝ် ပလႃႉဢႃႉၶမ်ႈႁူဝ်မႃးၼႆၼႃႇ သူၵေႃႈ။ ဢေႃႈ ပေႃးၼၼ် ၵႃႉၵေႃႈၵႃႉဝႆႉၵွၼ်ႇ သူဢဝ်မႃး မၼ်းၵေႃႈမီးၽူဝ်။ တေႃႈမၼ်း ၵႃႉၼႃႇ တေႃႈမၼ်းမီးၽူဝ် ႁဝ်းဢဝ်မႃးလႆႈၼေႃႈ သူၼေႃႈ သူ သမ်ႉလဝ်ႈၼႆႉၵႃႉၼႃႇ သူၼေႃႈ။ ႁဝ်းၵေႃႈယုၵ်ႉယွင်ႈၼမ်ႉၸႂ်သူတႄႉ။ တႃႇမႃးယူႇၸွမ်းၵၼ်ၼႆႉ မႃးၸွႆႈသူပဵင်းသူၼႃႇ။ ပေႃးၼၼ်ၼႆ ပဵၼ်သူဝႃႈသင်ၼေႃႈ။ ဝႃႈသင်။ ၼၼ်ႉၼႃႇ။ ၼႄႇ ပေႃးၼၼ် ဢၢႆႈၼွင်ႉၵေႃႈမီးၽူဝ်ႁႄႉ ၵေႃႈသူၵေႃႈဢဝ်မႃး။ မႅၼ်ႈယဝ်ႉဢႃႈ။ ၵမ်းၼႆႉ ႁဝ်းၵေႃႈမီးၽူဝ်ႁႄႉ ပေႃးပိူၼ်ႈမႃးဢဝ်ၵႂႃႇလူး သူတေႁဵတ်းႁိုဝ်။ ပေႃးပိူၼ်ႈမႃးဢဝ်သူဢႃႈ ဢဝ်ၵႂႃႇသူဢႃႈ လၵ်ႉသဵမ်ၼႆႉ ပဵၵ်ႉပၼ်ၵမ်းလဵဝ် တေလႆႈၼႄႇ ပေႃးပိူၼ်ႈမႃးဢဝ်မေးႁဝ်းတႄႉ မေးသၢမ်လဝ်ႈ ပေႃးၵႄႈၵေႃႈမႃးဢဝ်လူးသူ။ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ သူၵေႃႈဢဝ်မေးပိူၼ်ႈမႃး ပိူၼ်ႈၵေႃႈၶႂ်ႈဢဝ်ၶေႃသဵမ်မွၵ်ႇပၼ်ႁူဝ်သူ ႁိူင်းပုတ်းၵႂႃႇၵမ်းလဵဝ်။ ဢဝ်ဝၼ်းၼၼ်ႉတႄႉ ဝၼ်းၼၼ်ႉတႄႉႁႃႉၼႆႉ ၸႂ်ႈၼေႃႈ။ ပေႃးႁဝ်းဢဝ်မေးပိူၼ်ႈမႃး ပိူၼ်ႈၵေႃႈႁမ်ႉၵျိူၵ်ႈ။ ပေႃးပိူၼ်ႈမႃးဢဝ်မေးႁဝ်းၵႂႃႇ ႁဝ်းၵေႃႈသမ်ႉတေဢမ်ႇၵျိူၵ်ႈၵေႃႈ ပိူၼ်ႈတေၶေႃသဵမ်လၢႆႈပၼ်ၶေႃးႁႃးတႄႉၼၼ်ႉၼေႃႈ။ သူၼႆႉ မၼ်းၵေႃႈမိူၼ် သူလၢတ်ႈၼႆႉ ၸႂ်ႈၵူႈၵမ်းၵူႈၵမ်းတႄႉၼႆၼေႃႈ။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ၊ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ။ ၸႂ်ႈတႄႉ ၸႂ်ႈတႄႉ သူဝႃႈ ႁမ်ႉတေႁိုဝ်လႃႇ ၵေႃႈမၼ်းပေႃးၼႆ ႁွင်ႉမႃးလူး။ သူၵေႃႈတွင်းဝႆႉ ဢၼ်ႁဝ်းလၢတ်ႈၼႆႉ ပေႃးသူၵႂႃႇဢဝ်မေးပိူၼ်ႈမႃး ပိူၼ်ႈၵေႃႈဢမ်ႇၵျိူၵ်ႈ၊ ပေႃးပိူၼ်ႈမႃးဢဝ်မေးသူၵႂႃႇ သူၵေႃႈႁမ်ႉဝႃႈဢမ်ႇၵျိူၵ်ႈ။ သူဢဝ်မႃးၼႆၵေႃႈ ၸၢင်ႈႁိုဝ်လႃႇ ၶိုၼ်းၵႂႃႇသူင်ႇၶိုၼ်းၼႆ။ ၸႂ်ႈတႄႉၵေႃႈ ဢၼ် ၽူဝ်ၵေႃႈပႆႇမႃးၵေႃႈ ပေႃးၼၼ် ႁဝ်းၵေႃႈပႆႇလႆႈမီးဢီႈသင်ၵၼ်တီႈၵၼ်ၼႆ ႁဝ်းသူင်ႇၶိုၼ်းၼႆၼေႃႈ သူၼေႃႈ ပေႃးၼႆၼေႃႈ။ ပဵၼ်သင်ၵေႃႈ သူင်ႇၶိုၼ်းၼႆလႄႈ။ ပဵၼ်သင်ၶႃႈ ပဵၼ်ၼႃႈမိူဝ်းသူင်ႇၶိုၼ်းၶႃႈၵေႃႈ ပဵၼ်သင်ၶႃႈ။ မႃးၸွမ်းတႃႈၸွမ်းတၢင်းၵေႃႈ ႁဝ်းၵေႃႈဢမ်ႇလႆႈတိတ်းတိတ်းတွႆႇတွႆႇၵၼ်ဢီႈသင်ၵေႃႈ ၶႃႈမိူဝ်းသူင်ႇၶိုၼ်းၶႃႈၵေႃႈ ပဵၼ်သင်ၶႃႈ။ ပေႃးၼၼ် ပဵၼ်သင် ဢၢႆႈၼွင်ႉဢိူၺ်း ဝႆႉၸႂ်လီလီၼေႃႈ။ ပေႃးၼၼ် ႁဝ်းမိူဝ်းသူင်ႇၶိုၼ်းၼႆၼႃႇ ပေႃးၼၼ်ၼႃႇ။ မိူဝ်းသူင်ႇၶိုၼ်းၼႆလႄႈ။ တႄႉၵေႃႈၼႃႇ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ မိူဝ်းလႃႈ မိူဝ်း မိူဝ်းၼႃႇ မိူဝ်းသူင်ႇၶိုၼ်းၵမ်းလဵဝ်ၼႆႉ ၵေႃႈလႆႈ မိူဝ်ႈၼႆႉလႆႈၼႃႇ။ ၵမ်းႁဝ်းမႃးၸွႆႈၶိုၼ်းသူၼႃႇ သူၼႃႇ။ ႁဝ်းပေႃးဝႃႈ ၶႃႈမႃးဝႃႈ။